သုင်ၶႃႈ ပီႈၼွင်ႉၽူႈထွမ်ႇငိၼ်းပၼ်ႁႅင်း သဵင်ၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 29 လိူၼ်ၸူႇလၢႆႇ ပီၶရိတ်ႉ 2026 ပီတႆး 2120 ၼီႈ တုတိယလိူၼ် 8 မူၼ်း ဝၼ်းပုတ်ႉ ပဵၼ်ဝၼ်းၶဝ်ႈဝႃႇသႃႇ ႁူင်းပွႆႇသဵင် ၽူႈတွႆႇႁွၵ်ႈႁဝ်းၶႃႈ တႄႇလၢႆးၵၢၼ်ပွႆႇသဵင်ပိုၼ်ၽၢဝ်ႇ ၶၢဝ်ႇငၢဝ်းပၼ်ယူႇၶႃႈဢေႃႈ။ ၶႃႈႁဝ်းပဵၼ် ၼၢင်းငိုၼ်းႁွမ်ၶႃႈဢေႃႈ။ တွၼ်ႈတႃႇမိူဝ်ႈၼႆႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇပွင်ႇၵႂၢမ်းလွင်ႈ ႁေႃႁၢမ်းၸဝ်ႈၾႃႉ ၼၢင်းၾႃႉပၢႆးမိူင်း လႄႈ မႁႃႇတေႇဝီႇတႆး ႁၢင်ႈငၢမ်း ၸိုဝ်ႈလိုဝ်းၼႂ်းလုမ်ႈၾႃႉ ၼႆၼၼ်ႉၶႃႈဢေႃႈ။ မိူင်းသီႇပေႃႉ ဝဵင်းယႂ်ႇဝဵင်းလူင် ဝဵင်းၵိုၵ်းပိုၼ်း ၸိုဝ်ႈသဵင်ယႂ်ႇၼႂ်းမိူင်းတႆးၼႆႉ ယၢမ်ႈမီးဢႃႇၼႃႇၸၵ်ႈယႂ်ႇလူင် ထိုင်တီႈပဵၼ်ၶုၼ်ႁေႃၶမ်းၽွင်းငမ်းမိူင်းမၢၼ်ႈပႃး။ ဢၼ်ဢုမ်မုၼ်ႁိူင်းယႂ်ႇမႃးၼၼ်ႉ ပိုၼ်းၸဝ်ႈၾႃႉၸဝ်ႈမိူင်း ပၢၼ်သိုပ်ႇပၢၼ် မီးၸိူင်ႉႁိုဝ်မႃး။ ဢၼ်ၵူၼ်းၼုမ်ႇဝၼ်းမိူဝ်ႈၼႆႉ ထုၵ်ႇလီႁဵၼ်းႁူႉၸွမ်း မီးသင်ၽွင်ႈ။ ဢၼ်ထုၵ်ႇလီငိူင်ႉဝႆႈလႄႈ ၾၢင်ႉတွၼ်ႈတႃႇၸိူဝ်ႉၸၢတ်ႈသမ်ႉ မီးသင်လၢႆလၢႆ။ ယိူဝ်ႈႁွမ်ႁိူင်း တႅမ်ႈဝႆႉသေ ၸၢႆးႁၢၼ်သႅင် တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ဝဵင်းလူင်သီႇပေႃႉ ဢၼ်ၵူၼ်းတင်းၼမ်ႁူႉၸၵ်းဝႃႈ မိူင်းဢုင်းပွင်ႇၼႆၼၼ်ႉ မီးၸဝ်ႈၾႃႉၸဝ်ႈမိူင်း ၽွင်းငမ်းမႃး ပၢၼ်သိုပ်ႇပၢၼ် တေႃႇထိုင်ပီ 1962 သိုၵ်းမၢၼ်ႈမိူၵ်ႈၼေႇဝိၼ်း ယိုတ်းဢႃႇၼႃႇၸိုင်ႈမိူင်းယဝ်ႉ ပၢၼ်ၸဝ်ႈၾႃႉဢုင်းပွင်ႇ ၸင်ႇသုတ်းသဵင်ႈ။ ပၢၼ်ၸဝ်ႈၾႃႉဢုင်းပွင်ႇ ႁိူင်းၵႃႈႁိုဝ်ၼႆ ၽွင်းပၢၼ်ပထမဢၢင်ႈဝႃးၼၼ်ႉ ၶႃႈဝၢၼ်ႈၵူၼ်းမိူင်း မိူင်းမၢၼ်ႈတူင်ႇပဵင်း လႆႈမႃးပင်းဢဝ်ၸဝ်ႈၾႃႉဢုင်းပွင်ႇၶုမ်မိူင်း လူင်းၵႂႃႇၽွင်းငမ်းၸိုင်ႈမိူင်းလူးၵွၼ်ႇ။ ၸဝ်ႈၶုမ်မိူင်းလႄႈ လုၵ်ႈၸၢႆးၸဝ်ႈၼရဝီႇတိမိူင်းပၢႆး ၶဝ်ၸဝ်ႈၽွင်းငမ်းမိူင်းမၢၼ်ႈမႃး တေႃႇထိုင်ပၢၼ်ၶုၼ်ႁေႃၶမ်း ပရိၼ်ႇၼွင်ႇ ဢၼ်မၢၼ်ႈၶဝ်ႁွင်ႉဝႃႈ ပယိၼ်ႇၼွင်ႇ။ ၽွင်းၼၼ်ႉ ပယိၼ်ႇၼွင်ႇ ႁႅၼ်းသိုၵ်းတိုၵ်းဝၼ်းႁွင်ႇလႄႈ ၼႃႈဝၼ်းဢွၵ်ႇ ထိုင်တီႈၶႂၢၵ်ႈမိူင်း ၶိုၼ်ႈမႃးၽွင်းငမ်းထိုင်မိူင်းတႆး ယိုတ်းဢဝ်ပႃးမိူင်းဢုင်းပွင်ႇၶုမ်မိူင်း ဢၼ်ဢႃႇၼႃႇၸၵ်ႈႁိူင်းယႂ်ႇၼၼ်ႉၵႂႃႇ။ တႄႇဢဝ်ၼၼ်ႉမႃး ၶုၼ်ႁေႃၶမ်းမၢၼ်ႈၶႂၢၵ်ႈမိူင်းၵေႃႈ ၸင်ႇလႆႈသင်ႇႁႂ်ႈၸဝ်ႈၾႃႉၸဝ်ႈမိူင်းၼႂ်းမိူင်းတႆး ဢဝ်လုၵ်ႈယိင်းမႃးသၢၵ်ႈ ဢမ်ႇၼၼ် ႁႂ်ႈႁပ်ႉဢဝ်လုၵ်ႈၸၢႆးၸဝ်ႈၶုၼ်ႁေႃၶမ်းမၢၼ်ႈ မိူဝ်းယူႇၸွမ်းမိူင်းတႆး မိူဝ်းႁဵတ်းၶူၺ်ႁဵတ်းၸဝ်ႈ။ တေႃႇထိုင်ပၢၼ်ၶုၼ်ႁေႃၶမ်းမၢၼ်ႈသီႇပေႃႉ သီႇပေႃႉမိၼ်း ၵိၼ်မိူင်းႁေႃၶမ်းဝဵင်းလိူဝ်ႇသေ ၺႃးၶုၼ်ဢင်းၵိတ်ႉတီႉၵႂႃႇဝႆႉမိူင်းၵလႃး ဢိၼ်းတီးယႃးၼၼ်ႉၵေႃႈ ယင်းတိုၵ်ႉဝႃႈပဵၼ်လုၵ်ႈလၢၼ်ၶိူဝ်းၶုၼ်သီႇပေႃႉ ၸိူဝ်ႉသၢႆၶုၼ်ႁေႃၶမ်းမၢၼ်ႈ ၽူဝ်တေႃႇၽယႃး သူင်ႇလုၵ်ႈလၢၼ်မႃးယူႇမိူင်းဢုင်းပွင်ႇၼၼ်ႉၼႆယူႇ။ ဢၼ်ပဵၼ်ပီႈၼၢင်းၸဝ်ႈၶုၼ်ႁေႃၶမ်းသီႇပေႃႉ သီႇပေႃႉမိၼ်း ၸိုဝ်ႈႁွင်ႉ ပၶႅၼ်ႇၸီႇသုၽယႃးၼႆၼၼ်ႉၵေႃႈ ဝၢႆးလင်ၶုၼ်ႁေႃၶမ်းသီႇပေႃႉ လႆႈၵႂႃႇယူႇမိူင်းၵလႃးၼၼ်ႉယဝ်ႉ မၼ်းၼၢင်းလႆႈၵူပ်ႉၵူႈသွၼ်ႉမိင်ႈၵၼ်တင်း ၸဝ်ႈၶုၼ်သႅင် ၸဝ်ႈၾႃႉသီႇပေႃႉၼႆ ၼႂ်းလိၵ်ႈၼႂ်းလၢႆးၼႂ်းပိုၼ်း တႅမ်ႈဝႆႉၼင်ႇၼႆ။ ၵွပ်ႈၼႆလႄႈ ၽွင်းမိူဝ်ႈဢင်းၵိတ်ႉၶဝ် တေဢဝ်ပလၢင်ႇႁူင်းသႅင် သီႇႁႃႇသၼ ၶွင်ၶုၼ်ႁေႃၶမ်းသီႇပေႃႉ ၼင်ႈပၢင်ၵုမ်သၽႃးယူႇတႃႇသေႇၼၼ်ႉ တေသူင်ႇမိူင်းၵလႃးၼႆၼၼ်ႉၵေႃႈ ဢၼ်ပဵၼ်ၸဝ်ႈၾႃႉလူင်ၸဝ်ႈၶုၼ်သႅင် လႆႈႁပ်ႉပုၼ်ႈၽွၼ်းသူင်ႇပၼ်ဝႃႈၼႆ။ ၶုၼ်တႆးဢၼ်လႆႈၵႂႃႇၶိုၼ်ႈပၢင်ၵုမ်ၸွမ်းၼၢင်းႁေႃၶမ်းဝိၵ်ႉတူဝ်ႇရီးယႃး ဢိင်ၼိူဝ်ၶုၼ်ႁေႃၶမ်းမၢၼ်ႈ ပဵၼ်ၶိူဝ်းသၢႆသီႇပေႃႉလႄႈ ဝၢႆးလင်ဢင်းၵိတ်ႉယိုတ်းမိူင်းမၢၼ်ႈယဝ်ႉလီငၢမ်းၼၼ်ႉယဝ်ႉ မိူင်းဢုင်းပွင်ႇသီႇပေႃႉၵေႃႈ ဢင်းၵိတ်ႉယိုတ်းဢဝ်ဝႆႉတႂ်ႈမိုဝ်းၶဝ်ပႅတ်ႈၵမ်းလဵဝ်။ ၽွင်းၼၼ်ႉ ဢင်းၵိတ်ႉပႆႇယိုတ်းပႃးမိူင်းတႆးလႄႈ တွၼ်ႈၼႃႈမိူင်းတႆးၼႆႉ လႆႈဝႃႈ မိူင်းဢုင်းပွင်ႇသီႇပေႃႉၼႆႉ ပႃးၵႂႃႇတႂ်ႈမိုဝ်းဢင်းၵိတ်ႉ ပဵၼ်ဝဵင်းဢွၼ်တၢင်းသုတ်း။ ဢင်းၵိတ်ႉၶိုၼ်းဢဝ်မိူင်းလူင်သုမ်ႇသၢႆႇလႄႈ မိူင်းတူၼ် သႂ်ႇၶဝ်ႈတႂ်ႈဢုင်းပွင်ႇသီႇပေႃႉသေ တႄႇၼၼ်ႉမႃး မိူင်းသီႇပေႃႉ ယဵၼ်းပဵၼ်ၼႄႇဢၼ်ၵႂၢင်ႈယႂ်ႇထိုင် 4500 လွၵ်းလၵ်း။ တူဝ်ၸဝ်ႈၾႃႉသီႇပေႃႉ ၸဝ်ႈၶုၼ်သႅင် ဢၼ်ပဵၼ်ပီႈၶူၺ်ၶုၼ်ႁေႃၶမ်းသီႇပေႃႉၵေႃႈ လႆႈၶဝ်ႈပႃးၼႂ်းၸုမ်းတူဝ်တႅၼ်းမိူင်းမၢၼ်ႈသေ ၵႂႃႇႁၢႆးငၢၼ်း လွင်ႈၵၢၼ်ငၢၼ်းထိုင် ၼၢင်းႁေႃၶမ်းဝိၵ်ႉတူဝ်ႇရီးယႃး တီႈမိူင်းလၼ်ႇတၼ်ႇပုၼ်ႉ။ ၽွင်းၸဝ်ႈၾႃႉလူင်ၸဝ်ႈၶုၼ်သႅင် ပွၵ်ႈမႃးၶိုၼ်းမိူင်းၼၼ်ႉၵေႃႈ ဢင်းၵိတ်ႉၽွင်းငမ်းမိူင်းၶဝ် ယိုဝ်းၵွင်ႈၶိုၼ်ႈၵၢင်ႁၢဝ်သေ ႁပ်ႉတွၼ်ႈပဵၼ်တႄႉပဵၼ်ဝႃႈ။ ၸိူဝ်းပဵၼ်လုၵ်ႈၸၢႆးၸဝ်ႈၶုၼ်သႅင် မိူၼ်ၼင်ႇ သြႃႇၸဝ်ႈၶႄႇ လၢၼ်ၸၢႆးၸဝ်ႈၶုၼ်သႅင် ၸဝ်ႈဢုင်ႇၸႃႇၶဝ်ၸဝ်ႈ ၸိူဝ်းလႆႈၵႂႃႇႁဵၼ်းလိၵ်ႈၼွၵ်ႈမိူင်းမႃး ၸိူဝ်းၼၼ်ႉၵေႃႈ လႆႈၵႂႃႇၶဝ်ႈႁူမ်ႈပၢင်ယွင်ႈၵုင်ႇၽိသဵၵ်ႈ ၸဝ်ႈႁေႃၶမ်းၵျွတ်ႉ တူၼ်ထုၼ်း 5 ၵျွတ်ႉ တူၼ်ထုၼ်း 6 ၸိူဝ်းၼႆႉလူးၵွၼ်ႇဝႃႈၼႆ။ ၼႂ်းတႆးၼႆႉ ဢၼ်လႆႈၵႂႃႇႁဵၼ်းလိၵ်ႈပၢႆးပိင်ႇၺႃႇပၢၼ်မႂ်ႇ ဢၼ်လႆႈၵႂႃႇႁဵၼ်းလိၵ်ႈထိုင်ၼွၵ်ႈမိူင်းၼႆႉၵေႃႈ လႆႈဝႃႈၶိူဝ်းၶုၼ်သီႇပေႃႉၼႆႉ ပဵၼ်ၸုပ်ႈဢွၼ်တၢင်းသုတ်းၼႆလူးၵွၼ်ႇ။ ၸဝ်ႈၾႃႉလူင်ၸဝ်ႈၶုၼ်သႅင်ၼႆႉ ဢဝ်လုၵ်ႈၸၢႆးမၼ်းၸဝ်ႈ ၸဝ်ႈၶႄႇ သူင်ႇၵႂႃႇႁဵၼ်းလိၵ်ႈတီႈမိူင်းၽိလပ်ႉ ပရိတဵၼ်ႇ ဢင်းၵိတ်ႉ ထိုင်တီႈလႆႈၸုမ်ႈၶူးသြႃႇမႃး ၸင်ႇလႆႈၸိုဝ်ႈဝႃႈ သြႃႇၸဝ်ႈၶႄႇ။ ၸဝ်ႈဢုင်ႇၸႃႇ ဢၼ်ပဵၼ်လုၵ်ႈၸၢႆးသြႃႇၸဝ်ႈၶႄႇၼၼ်ႉၵေႃႈ လႆႈၵႂႃႇႁဵၼ်းလိၵ်ႈတီႈၸၼ်ႉၸွမ်ဢွၵ်ႉသ်ၾွတ်ႉသေ လႆႈႁပ်ႉၸုမ်ႈၶူးမႁႃႇဝိၸႃႇ MA မႃး။ ၽိူဝ်ႇထိုင်ပၢၼ်လၢၼ်ၸၢႆးၸဝ်ႈဢုင်ႇၸႃႇ ဢၼ်ပဵၼ်ၸဝ်ႈၵျႃႇသႅင်ၼၼ်ႉၵေႃႈ လႆႈၵႂႃႇႁဵၼ်းလိၵ်ႈတီႈၸၼ်ႉၸွမ်တႅၼ်းဝႃႇ မိူင်းဢမေႇရိၵၼ်ႇသေ လႆႈႁပ်ႉၸုမ်ႈၶူးၾၢႆႇဢိၼ်ႇၸိၼ်ႇၼီႇယႃႇ မိူင်းႁႄႈမႃး။ ၸင်ႇဝႃႈ ၶိူဝ်းဢုင်းပွင်ႇသီႇပေႃႉၼႆႉ လႆႈဝႃႈပဵၼ်ၶိူဝ်းဢၼ်ၶိုတ်းၵၢပ်ႈၶိုတ်းပၢၼ် မေႃလိၵ်ႈလၢႆးပၢႆးပိင်ႇၺႃႇၸၼ်ႉသုင်မႃးၸဵမ်လႂ် ၸဵမ်မိူဝ်ႈမိူင်းမၢၼ်ႈ တႄႇပူၼ်ႉပၢၼ်ၶုၼ်ႁေႃၶမ်းပုၼ်ႉၼႆၵေႃႈ ဢမ်ႇၽိတ်း။ ၾၢႆႇၼိုင်ႈ မိူင်းသီႇပေႃႉၼႆႉ ၽွင်းၼၼ်ႉၼႆႉ ပဵၼ်မိူင်းဢၼ်လႆႈငိုၼ်းၶွၼ်ႇၽၼ်ႇတႃႇ ၼမ်လိူဝ်ပိူၼ်ႈသုတ်းၼႂ်းမိူင်းတႆး။ ယွၼ်ႉဝႃႈ ၽွင်းၼၼ်ႉ ၼႄႇသီႇပေႃႉဢုင်းပွင်ႇၼႆႉ ယႂ်ႇလိူဝ်ပိူၼ်ႈသုတ်းၼႂ်းမိူင်းတႆးၼႆ ယၢမ်ႈပႃးမႃးၼႂ်းၽိုၼ်ၶၢဝ်ႇ သူရိယ မႅၵ်ႉၵႃႇသိၼ်း ၵွၼ်ႇတေပဵၼ်သိုၵ်းၵမ်ႇၽႃႇပွၵ်ႈသွင်ပုၼ်ႈ ဝႃႈၼႆ။ ၸင်ႇဝႃႈ ၶိူဝ်းၸဝ်ႈၾႃႉလူင်မိူင်းသီႇပေႃႉၼႆႉ ၼႂ်းပိုၼ်းမိူင်းမၢၼ်ႈမႃး ပၢၼ်သိုပ်ႇပၢၼ်ၼႆႉ လႆႈဝႃႈ ၶဝ်ႈပႃးမႃးတီႈယူႇဢၼ်ၼမ်လွင်ႈၵူႈၶၵ်ႉတွၼ်ႈ။ မိူၼ်ၼင်ႇမိူဝ်ႈပီ 1931 ၽွင်းၶုၼ်မိူင်းၶဝ် ၸတ်းႁဵတ်းပၢင်ၵုမ်လူင် တီႈလႅၼ်တၼ်ႇၼၼ်ႉၵေႃႈ ယူႇတီႈၽွင်းတႅၼ်းၶွင်ႇသီႇၾၢႆႇပၵ်းပိူင် မၢႆမီႈၸိူဝ်းမိူင်းသေ လႆႈၵႂႃႇၶဝ်ႈႁူမ်ႈပၢင်ၵုမ် ဢုပ်ႇဢူဝ်းၵၼ် လွင်ႈတႃႇဢဝ်မိူင်းမၢၼ်ႈ ၽၢတ်ႇဢွၵ်ႇမိူင်းၵလႃးဢိၼ်းတီးယႃးသေ မႃးၽွင်းငမ်းႁင်းၵူၺ်း ၸိူဝ်းၼႆႉ။ မိူင်းဢုင်းပွင်ႇ ဢၼ်ၶိုၼ်ႈယႂ်ႇၶိုတ်းၵၢပ်ႈ။ ၼႂ်းမိူင်းသီႇပေႃႉၼႆႉ ၸပ်းၵၼ်တင်းမိူင်းတွင်ႇပႅင်ႇ ၸဝ်ႈၾႃႉပလွင်ႈ ၼႂ်းမိူင်းသႅၼ်ဝီ မိူင်းၸဝ်ႈၾႃႉလူင် ဢဵၼ်ႁႅင်းယႂ်ႇ ၼႂ်းမိူင်းတႆးလႄႈ ၾၢႆႇတၢင်းၸၢၼ်းသမ်ႉ ၸပ်းသႂ်ႇတင်းဝဵင်းပၢင်ႇဢူးလူင် မေႇမဵဝ်ႉ ဢၼ်ပဵၼ်ဝဵင်းလူင်ငဝ်ႈငုၼ်း ၶုၼ်ဢင်းၵိတ်ႉၶဝ်ယူႇသဝ်း။ ၵွပ်ႈၼႆလႄႈ ပေႃးထိုင်ၶၢဝ်းမႂ်ႇမႃးၸိုင် ၸဝ်ႈၾႃႉလူင်မိူင်းသီႇပေႃႉၵေႃႈ ၵႆႉလႆႈမႃးလိုဝ်ႈႁိူဝ်ႉလိုဝ်ႈၸႂ် ဢွမ်ၵတ်းဢွမ်ယဵၼ်ၸွမ်း ၶုၼ်ဢင်းၵိတ်ႉၶဝ် တီႈဝဵင်းလူင်ပၢင်ႇဢူးလူင်။ ၼႆလႄႈ ပေႃးထိုင်ၶၢဝ်းမႂ်ႇမႃးၸိုင် တီႈႁေႃလူင်သၶၢၼ်းသႃႇၼၼ်ႉ ၵႆႉမီးပၢင်ၶႅင်ႇမႃႉ ၸိူဝ်းပဵၼ်ၽူႈမၢၵ်ႈၵူၼ်းမီး မိူင်းမၢၼ်ႈတူင်ႇပဵင်းၶဝ် ၶိုၼ်ႈမႃးတူၺ်းပၢင်ၶႅင်ႇမႃႉ သမ်ႉပေႃးၵိုၼ်းဢိုၵ်းဢိုၵ်း။ ၸင်ႇဝႃႈ ႁေႃလူင်သၶၢၼ်းသႃႇၼႆႉ ပဵၼ်ႁွႆးမိုဝ်းမိူင်းဝၼ်းတူၵ်း ယူးရူပ်ႉၶဝ်သၢင်ႈဝႆႉ ပဵၼ်ၾၢင်ႁၢင်ႈဢၼ်တႆးႁဝ်း ယႂ်ႇသုင်ၶိုတ်းၵၢပ်ႈပၢၼ်မႃးၸဵမ်လႂ်။ ၾၢႆႇၼိုင်ႈၵေႃႈ ၼႂ်းပိုၼ်းမၢၼ်ႈတႅမ်ႈဝႆႉဝႃႈ ၶိူဝ်းၸဝ်ႈၾႃႉသီႇပေႃႉၼႆႉ ပဵၼ်ၶိူဝ်းၵတ်ႉၶႅၼ်ႇလိၵ်ႈမၢၼ်ႈၵႂၢမ်းမၢၼ်ႈသေ ႁၵ်ႉသႃဝႆႉပၼ်ၾိင်ႈထုင်းႁေႃၶမ်းမၢၼ်ႈ ၽွင်းပၢၼ်မိူင်းလူႉ။ မိူၼ်ၼင်ႇၽဵင်းၵႂၢမ်းမၢၼ်ႈပၢၼ်ၵဝ်ႇ မျၢၼ်ႇမႃႇတၶျိၼ်းၵျီး ဢၼ်မီးၸိုဝ်ႈဝႃႈ မူဝ်းတေဝႃႇပတ်ႉပဵဝ်း ၼႆၼၼ်ႉၵေႃႈ ပဵၼ်ၼၢင်းၾႃႉလူင် ၸဝ်ႈမျႃႉဢေးၸီႇ ႁေႃလူင်သၶၢၼ်းသႃႇသီႇပေႃႉၵေႃႈ တႅမ်ႈဢွၵ်ႇမႃး ပဵၼ်ၽဵင်းၵႂၢမ်းဢၼ်ၶိုၵ်ႉၶႅမ်ႉ ၸိုဝ်ႈသဵင်လိုဝ်းလင် ၼႂ်းၽဵင်းၵႂၢမ်းၵဝ်ႇမၢၼ်ႈဢၼ်ၼိုင်ႈ ဝႃႈၼႆ။ ပိုၼ်းမႁႃႇတေႇဝီႇလႄႈ မင်းသႃးသႅင်း။ ၽွင်းၸဝ်ႈၾႃႉလူင် ၸဝ်ႈဢုင်ႇၸႃႇ ၽွင်းငမ်းသီႇပေႃႉၼၼ်ႉ ၸၢတ်ႈသႅင်းမၢၼ်ႈသမ်ႉ မႃးၵႃႈတီႈသီႇပေႃႉ။ ဢၼ်ပဵၼ်မႁႃႇတေႇဝီႇ ၸဝ်ႈသုၼၼ်ႇတႃႇ ၼၢင်းၶၢင်းႁူဝ် ၸဝ်ႈဢုင်ႇၸႃႇၼၼ်ႉ ၸပ်းၸႂ်ၸွႆႈ မင်းသႃးသႅင်း ၸိုဝ်ႈသပႄႇတဵၼ်ၼၼ်ႉ ဢႃးလႃးသေလႄႈ ၽိူဝ်ႇသႅင်းမၢၼ်ႈပွၵ်ႈၶိုၼ်းမိူင်းမၢၼ်ႈၵေႃႈ မႁႃႇတေႇဝီႇ သုၼၼ်ႇတႃႇ မိူဝ်းၵႂႃႇၸွမ်းသပႄႇတဵၼ်ပႅတ်ႈ ႁဵတ်းႁႂ်ႈၸိုဝ်ႈသဵင်လိုဝ်းလင်တူဝ်ႈမိူင်းဝႃႈ မႁႃႇတေႇဝီႇ ဢုင်းပွင်ႇ လႅၼ်ႈၸွမ်းမင်းသႃးသႅင်းမၢၼ်ႈ။ ဝၢႆးမႃးမီးၶၢဝ်ႇဝႃႈ ၸဝ်ႈၾႃႉလူင် ၸဝ်ႈဢုင်ႇၸႃႇ လိုပ်ႈလမ်းတီႉၺွပ်းသေ လႆႈမႃးတင်ႈၵူႈ မႃးပၼ်တူတ်ႈတၢမ်ႇ တီႈႁေႃသီႇပေႃႉ ဝႃႈၼႆသေတႃႉ လိုၼ်းသုတ်း ၽိုၼ်ၶၢဝ်ႇမၢၼ်ႈလႄႈ ၾၢႆႇပွင်ၶၢဝ်ႇႁေႃၸဝ်ႈၾႃႉဢုင်းပွင်ႇ ယင်းတႅမ်ႈဢွၵ်ႇလွင်ႈၶၢဝ်ႇဝႃႈ ယူႇဝဵင်းတႃႈၵုင်ႈသေ မီးလုၵ်ႈမီးလၢင်း ပဵၼ်လုၵ်ႈၽႃၽႄဢွၼ်ႇ ၼႆလူးၵွၼ်ႇ။ တီႈတႄႉမၼ်း ၸဝ်ႈဢုင်ႇၸႃႇလႄႈ မႁႃႇတေႇဝီႇ သုၼၼ်ႇတႃႇၼႆႉ ပဵၼ်ပီႈၼွင်ႉၶႅၼ်တွင်ႉၵၼ်။ ပေႃႈၸဝ်ႈၵျေးၸူး ၸဝ်ႈသုၼၼ်ႇတႃႇၼႆႉ လူႉသဵင်ႈၼွၼ်းၽေး ၸဵမ်မိူဝ်ႈလုၵ်ႈလၢင်းၵေႃႉလဵၵ်ႉၵေႃႉဢွၼ်ႇလႄႈ လႆႈဢဝ်ၸဝ်ႈသုၼၼ်ႇတႃႇၼႆႉ မႃးပၼ်ၸဝ်ႈၾႃႉလူင်သႃႇၸဝ်ႈၶႄႇ ၵေႃႉပဵၼ်ၸဝ်ႈလုင်းၼၼ်ႉ ၵဵပ်းလဵင်ႉ။ ထိုင်တီႈယႂ်ႇမႃးၵႃႈသုင်မႃး ၸဝ်ႈလုင်းၵေႃႈ ၸင်ႇဢဝ်ၶႃပီႈၼွင်ႉ ၵူပ်ႉၵူႈသွၼ်ႉမိင်ႈပၼ်ၵၼ်။ မႁႃႇတေႇဝီႇႁၢင်ႈငၢမ်း ဢၼ်ၸိုဝ်ႈလိုဝ်းၼႂ်းလုမ်ႈၾႃႉ။ ၸဝ်ႈၾႃႉလူင်သႃႇၸဝ်ႈၶႄႇၼႆႉ မီးၸဝ်ႈၼၢင်းဢၼ်ပဵၼ်တၢင်းၵၢၼ် ပဵၼ် 40 ၵေႃႉသေတႃႉ ထိုင်ပၢၼ်လုၵ်ႈၸၢႆး ၸဝ်ႈၾႃႉၸဝ်ႈဢုင်ႇၸႃႇမႃးတႄႉ မီးၼၢင်းၶၢင်းႁူဝ် ဢၼ်ပဵၼ်တၢင်းၵၢၼ် ၸဝ်ႈသုၼၼ်ႇတႃႇၼႆႉ ၸဝ်ႈလဵဝ်ၵူၺ်း။ ၵူၺ်းၵႃႈ ဢမ်ႇတၼ်းမီးလုၵ်ႈလၢင်းသေ သမ်ႉလႆႈၽၢတ်ႇၵၼ်ပႅတ်ႈလႄႈ ထိုင်တီႈၸဝ်ႈၾႃႉၸဝ်ႈဢုင်ႇၸႃႇၼွၼ်းၽေး ၵွၼ်ႇၼႃႈတေပဵၼ်သိုၵ်းၵမ်ႇၽႃႇပွၵ်ႈသွင်မႃး ပဵၼ်ဢၼ်ယၢပ်ႇၽိုတ်ႇ တႃႇႁႃၶႆႇသႅင်ၽၼ်းၶမ်း မႃးပုတ်ႈတႅၼ်းၼင်ႈႁေႃၽွင်းငမ်းမိူင်း။ ၸင်ႇလႆႈဢဝ်ၸဝ်ႈဢူင်းၺုၼ်ႉ ၼွင်ႉယိင်းၸဝ်ႈသုၼၼ်ႇတႃႇလႄႈ ၸဝ်ႈၶုၼ်မိူင်း လုၵ်ႈၸၢႆးၸဝ်ႈၾႃႉလူင်မိူင်းၵဵင်းတုင်ၼၼ်ႉ ၵူပ်ႉၵူႈပၼ်ၵၼ်သေ မႃးၼင်ႈႁေႃသီႇပေႃႉတႅၼ်းၸဝ်ႈဢုင်ႇၸႃႇ။ ၸဝ်ႈဢူင်းၺုၼ်ႉၼႆႉ ႁၢင်ႈလီလဝ်းဝိုၼ်းၼႃႇလႄႈ ၽွင်းမၼ်းၸဝ်ႈၵႂႃႇဢႅဝ်ႇလၼ်ႇတၼ်ႇ ၸွမ်းၸဝ်ႈၾႃႉလူင်ၸဝ်ႈဢုင်ႇၸႃႇလႄႈ ၸဝ်ႈမႁႃႇတေႇဝီႇသုၼၼ်ႇတႃႇၼၼ်ႉ မေႃတႅမ်ႈႁၢင်ႈၵျႃႉၶႅၼ်ႇ မိူင်းလၼ်ႇတၼ်ႇ ဢၼ်ပဵၼ် သႃႇၸႃႇရႃႇၵႄႇလီႇ ႁႂ်ႈမၼ်းၸဝ်ႈၼင်ႈသေ တႅမ်ႈပၼ်ႁၢင်ႈမိူၼ်ဝႆႉ ၸိုဝ်ႈသဵင်လိုဝ်းလင်ဝႆႉ တေႃႇထိုင်ဝၼ်းမိူဝ်ႈၼႆႉ။ ပၢင်သွၼ်ႉမိင်ႈ ၸဝ်ႈၶုၼ်မိူင်းၵဵင်းတုင်လႄႈ မႁႃႇတေႇဝီႇၸဝ်ႈဢူင်းၺုၼ်ႉ ဢူင်းပွင်ႇသီႇပေႃႉၼၼ်ႉ ၸတ်းႁဵတ်းယႂ်ႇလူင်ၵိုၼ်းၶွၼ်ႇ ထိုင်တီႈဢင်းၵိတ်ႉၶဝ် ပေႃးလႆႈဢဝ်တႅမ်ႈသႂ်ႇၼႂ်းၽိုၼ်ၶၢဝ်ႇပၢၼ်ၼၼ်ႉ တင်းၾၢႆႇမၢၼ်ႈလႄႈဢင်းၵိတ်ႉ။ တီႈပၢင်ၶႅၵ်ႇၼၼ်ႉ ၶဝ်ႈမုၼ်းၶဵၵ်ႉပၢင်ၶႅၵ်ႇၶဝ်ၸဝ်ႈ သုင်ပဵၼ် 7 ပေ သုင်မွၵ်ႈၸူဝ်ႈၵူၼ်း။ မွၵ်ႇၶမ်းဢၼ်ဢဝ်ၼဵပ်းၸွမ်းႁေႃလႄႈ သုမ်ႉပၢင်ၶႅၵ်ႇၼၼ်ႉ ၸႂ်ႉဝႆႉပဵၼ် 200 သႅၼ်။ ပဵၼ်ပၢင်ၶႅၵ်ႇဢၼ်ႁၢင်ႈလီလႄႈ ၶိုတ်းၵၢပ်ႈတၼ်းပၢၼ်တႄႉတႄႉၼႆ ၽွင်းမိူင်းလူင်ဝဵင်းလိူဝ်ႇ ဢူးမွင်ႇၵလေး ဢၼ်ၵႂႃႇၶဝ်ႈႁူမ်ႈပၢင်ၶႅၵ်ႇမႃးသေ မႃးတႅမ်ႈဝႆႉၼႂ်းပပ်ႉမၼ်းၸဝ်ႈ ပိုၼ်ၽႄႈဢွၵ်ႇဝႆႉၼင်ႇၼႆ။ ၵဵဝ်ႇလူၺ်ႈလွင်ႈၼႆႉ တူဝ်ၸဝ်ႈဢူင်းၺုၼ်ႉၵေႃႈ ၶိုၼ်းတႅမ်ႈလိၵ်ႈဢွၵ်ႇဝႆႉဝႃႈ ၸတ်းပၢင်ၶႅၵ်ႇယႂ်ႇၼႃႇလႄႈ ဝၢႆးလင်ပၢင်ၶႅၵ်ႇယဝ်ႉ ငိုၼ်းၼႂ်းမိုဝ်းၵိုတ်းယူႇ 50 ပျႃးၵူၺ်း ဝႃႈၼႆဝႆႉ။ ၸဝ်ႈၶုၼ်မိူင်းၵဵင်းတုင်ၼႆႉၵေႃႈ လႆႈၵႂႃႇႁဵၼ်းလိၵ်ႈလၢႆး မိူင်းလၼ်ႇတၼ်ႇပွၵ်ႈမႃး လႆႈႁပ်ႉၸုမ်ႈၶူးၾၢႆႇဢိၼ်ႇၸိၼ်ႇၼီႇယႃႇလႄႈ မၼ်းၸဝ်ႈလႆႈမႃးၶဝ်ႈၵၢၼ် တီႈႁွင်ႈၵၢၼ်ၾၢႆႇၵေႃႇသၢင်ႈ လုမ်းလူင်ပွင်ၸိုင်ႈမိူင်းတႆးယူႇ။ ၸဝ်ႈၶေႇမႃႇဝတီႇ ဢၼ်ပဵၼ်လုၵ်ႈယိင်းၸဝ်ႈဢူင်းၺုၼ်ႉလႄႈ ၸဝ်ႈၶုၼ်မိူင်းၼၼ်ႉတႄႉ လႆႈၵူပ်ႉၵူႈသွၼ်ႉမိင်ႈၵၼ်တင်းလုၵ်ႈၸၢႆးလူင် ၸဝ်ႈၾႃႉလူင်ၸဝ်ႈၸၢမ်ထုၼ်းမိူင်းပွၼ်သေ လႆႈၶိုၼ်ႈပဵၼ်မႁႃႇတေႇဝီႇ ဢၼ်ပဵၼ်ၸဝ်ႈၾႃႉၵေႃႉလိုၼ်းသုတ်းၶွင်မိူင်းပွၼ်။ ၼၢင်းယိင်းမိူင်းဝၼ်းတူၵ်း ဢၼ်မႃးပဵၼ်မႄႈမိူင်း မိူင်းဢူင်းပွင်ႇ ႁိုဝ် မႁႃႇတေႇဝီႇပၢႆးမိူင်း။ ၽွင်းပၢင်တိုၵ်းၼၼ်ႉ ဢၼ်ၽွင်းငမ်းမိူင်းသီႇပေႃႉပဵၼ်ၸဝ်ႈဢူဝ်ႇသေ လုၵ်ႈၸၢႆးလူင်ၸဝ်ႈၵျႃႇၸုင်ႇ ၶိုၼ်းသိုပ်ႇပုတ်ႈ။ ၵူၺ်းၵႃႈ ဢိင်ၼိူဝ်ငဝ်းလၢႆးၵၢၼ်မိူင်းလႄႈ လၢႆလၢႆဢၼ်သေ ၵူၼ်းမိူင်းၶိုၼ်းတုၵ်းယွၼ်းဝႃႈ ႁႂ်ႈလႅၵ်ႈလၢႆႈသၢႆၽွင်းငမ်းၼႆလႄႈ လိုၼ်းသုတ်း ၵူၼ်းမိူင်းယုၵ်ႉဢဝ်ၸဝ်ႈၵျႃႇသႅင် ဢၼ်ပဵၼ်လုၵ်ႈၸၢႆးဢွၼ်ႇၸဝ်ႈဢူဝ်ႇၼၼ်ႉ ၶိုၼ်ႈပဵၼ်ၸဝ်ႈၾႃႉ။ ၸဝ်ႈၵျႃႇသႅင်ၼႆႉ ၵႂႃႇႁဵၼ်းလိၵ်ႈမိူင်းဢမေႇရိၵၢၼ်ႇသေ ပဵၼ်ၵူပ်ႉပဵၼ်ၵူႈၵၼ်တင်းၸၢဝ်းမိူင်းဢေႃးသတြေးလီးယႃးသေ ပွၵ်ႈမႃးၶိုၼ်း။ ၽွင်းပၢၼ်ၸဝ်ႈၾႃႉလူင်ၸဝ်ႈၵျႃႇသႅင် ၽွင်းငမ်းမိူင်းၼၼ်ႉ မိူင်းဢုင်းပွင်ႇသီႇပေႃႉ ၶိုၼ်ႈယႂ်ႇၵတ်းယဵၼ် တေမီးမႃးမေႃႁႄႉ တွၼ်ႈတႃႇၵူၼ်းမိူင်းပိုၼ်ႉတီႈ။ ၶဝ်ၸဝ်ႈၼႆႉ ဢဝ်လွၵ်းၼႃးၸဝ်ႈၾႃႉၸိူဝ်းၼၼ်ႉ ၸႅၵ်ႇၽႄပၼ်ၵူၼ်းမိူင်းႁဵတ်း။ ၾၢႆႇပၢႆးပိင်ႇၺႃႇလႄႈ ပၢႆးယူႇလီၸိူဝ်းၼႆႉၵေႃႈ ၶဝ်ၸဝ်ႈမေႃတူၺ်းလူၸွႆႈထႅမ် ႁႂ်ႈတူဝ်ႈထိုင်ၵူႈဝၢၼ်ႈၵူႈဢိူင်ႇ။ ၵွပ်ႈၼႆလႄႈ ႁဵတ်းႁႂ်ႈၵူၼ်းမိူင်းပိုၼ်ႉတီႈ ႁၵ်ႉလႄႈၼပ်ႉယမ်ၶဝ်ၸဝ်ႈတႄႉတႄႉ။ ၵူၼ်းမိူင်းမၵ်းမၼ်ႈ မႁႃႇတေႇဝီႇ ၸဝ်ႈသုသၼ်ႇတီႇဝႃႈ ပဵၼ်မႄႈမိူင်း ၸဝ်ႈမႄႈဢိၼ်းငႄးၼႆသေ ၼပ်ႉယမ်တေႃႇထိုင်ၸဝ်ႈႁေႃးၼွၼ်းၽႄးၵႂႃႇ။ ပေႃးထိုင်မိူင်းမၢၼ်ႈလႆႈလွင်ႈလႅဝ်းလႅဝ်းၵွၼ်းၶေႃယဝ်ႉ ၸုမ်းလူင်ပွင်ၸိုင်ႈၶိုၼ်ႈမႃးမႂ်ႇလႄႈ ၸုမ်းလုၵ်ႈႁဵၼ်းမိူင်းမၢၼ်ႈႁၼ်ထိုင်ဝႃႈ ပၢၼ်ၸဝ်ႈၾႃႉၼႆႉ ဢမ်ႇၶိုတ်းၵၢပ်ႈတၼ်းပၢၼ်ၼႆသေ ဢၢၼ်းၶႂ်ႈၽဵဝ်ႈပႅတ်ႈပၢၼ်ၸဝ်ႈၾႃႉ။ ၽွင်းၼၼ်ႉ သိုၵ်းမၢၼ်ႈၵေႃႈ ၶိုၼ်ႈမိူင်းတႆး ၼင်မူတ်ႉၼင်ပူၵ်ႇ။ ၵူၼ်းမိူင်းတႆး ဢမ်ႇယွမ်းႁပ်ႉလႆႈ ဢၼ်သိုၵ်းမၢၼ်ႈၶိုၼ်ႈမႃးသေ ဢွၼ်ၵၼ်ယိပ်းၵွင်ႈၵၢင်ႇ တေႃႇသူႈသိုၵ်းမၢၼ်ႈ။ ဝၢၼ်ႈမိူင်းဢမ်ႇမီးလွင်ႈၵတ်းယဵၼ်ၼိမ်သဝ်း၊ ၵူၼ်းမိူင်းၶဝ်ႈထိူၼ်ႇၼမ်။ သိုၵ်းမၢၼ်ႈသမ်ႉ လမ်းတီႉၵူၼ်းႁိူၼ်းၵူၼ်းယေး ၸိူဝ်းၵိုတ်းတၢင်းလင်။ လွင်ႈၵူၼ်းမိူင်းလုၵ်ႉႁိုၼ် ဢမ်ႇယွမ်းႁပ်ႉ လူင်ပွင်ၸိုင်ႈသိုၵ်းၽွင်းငမ်းၼႆႉ ၾၢႆႇတၢင်းလူင်ပွင်ၸိုင်ႈသိုၵ်းၼႄဝႃႈ ပဵၼ်ယွၼ်ႉၸဝ်ႈၾႃႉပၼ်ႁႅင်းၼႆသေ မၢႆၸႂ်ၼိူဝ်ၸဝ်ႈၾႃႉတႆးဝႆႉ။ ထိုင်တီႈပီ 1962 မႃး သိုၵ်းမၢၼ်ႈၼႄဝႃႈ ၸဝ်ႈၾႃႉလၢတ်ႈၶိူဝ်းပိူင်ၾႅတ်ႇတရႄႇၼႆသေ ၽဵဝ်ႈပႅတ်ႈတႄႉ တီႉၺွပ်းၸဝ်ႈၾႃႉၼႂ်းမိူင်းတႆးလၢႆလၢႆၸဝ်ႈ မိူၼ်ၼင်ႇ ၸွမ်ၸိုင်ႈလူင်ၵေႃႉႁႅၵ်ႈမိူင်းမၢၼ်ႈ ၸဝ်ႈၾႃႉလူင်ၸဝ်ႈသူၺ်ႇတႅၵ်ႈ ၺႃးသိုၵ်းမၢၼ်ႈတီႉယိုတ်းၶွၵ်ႈသေ လိုၼ်းသုတ်းလႆႈႁူႉဝႃႈ ၼွၼ်းၽေးၵႂႃႇၼႂ်းၶွၵ်ႈ။ ၵူၺ်းၵႃႈ ၸဝ်ႈၾႃႉလူင်မိူင်းသီႇပေႃႉ ၸဝ်ႈၵျႃႇသႅင်တႄႉ တၢႆႁိုဝ်လိပ်းၶီး မီးယူႇတီႈလႂ် ယင်းဢမ်ႇလႆႈႁူႉတႅတ်ႈတေႃး တေႃႇထိုင်ဝၼ်းမိူဝ်ႈၼႆႉ။ ၽွင်းၸဝ်ႈၵျႃႇသႅင် မီးယူႇၼႂ်းၶွၵ်ႈပႃႇထူးၼၼ်ႉတႄႉ မၼ်းၸဝ်ႈလၵ်ႉတႅမ်ႈလိၵ်ႈသူင်ႇၸူး မႁႃႇတေႇဝီႇ ၸဝ်ႈမႄႈဢိၼ်းငႄးယူႇ။ လွင်ႈၼႆႉ ၸဝ်ႈမႄႈဢိၼ်းငႄးၵေႃႈ လႆႈတႅမ်ႈဢွၵ်ႇပပ်ႉမႃး တၢင်းၾၢႆႇဢင်းၵိတ်ႉ Twilight over Burma။ ဝၢႆးၼၼ်ႉ မီးၸုမ်းၸႂ်လီ ပိၼ်ႇပဵၼ်ၽႃႇသႃႇမၢၼ်ႈ ၸႂ်ႉၸိုဝ်ႈဝႃႈ မွင်ႇယီႇသၢႆး တၢင်းမျၢၼ်ႇမႃႇ သျၢမ်းမင်းသမီးဘဝ ၼႆလႄႈ ပူၼ်ႉမႃးၼႂ်းၶၢဝ်းတၢင်း 7-8 ပီၼႆႉ ၶိုၼ်းပိၼ်ႇပပ်ႉပဵၼ်ၽႃႇသႃႇတႆးမႃး သႂ်ႇၸိုဝ်ႈဝႆႉဝႃႈ ၾႃႉလမ်သုမ်ႇမိူင်း။ ၼႂ်းၼၼ်ႉ ၸဝ်ႈမႄႈဢိၼ်းငႄး တႅမ်ႈဝႆႉဝႃႈ ၽွင်းလႆႈႁူႉဝႃႈ ၸဝ်ႈၾႃႉလူင်ၸဝ်ႈၵျႃႇသႅင် မီးၼႂ်းၶွၵ်ႈပႃႇထူးၼၼ်ႉ မၼ်းၸဝ်ႈလႆႈတႅမ်ႈလိၵ်ႈၸူး ၸဝ်ႈသိုၵ်းၸဝ်ႈႁၢၼ်လႄႈ ၵူၼ်းယႂ်ႇၵူၼ်းလူင် ၵူၼ်းဢၼ်မၼ်းၸဝ်ႈႁူႉၸၵ်းၼၼ်ႉ ယွၼ်းတၢင်းၸွႆႈထႅမ်။ ၵူၺ်းၵႃႈ ငဝ်းလၢႆးၽွင်းၼၼ်ႉ သိုၵ်းမၢၼ်ႈၼေႇဝိၼ်း ၶဵင်ႈၶႅင်ႁဵတ်းမိူၵ်ႈၼႃႇလႄႈ ၽႂ်ၵေႃႈဢမ်ႇၸၢင်ႈၸွႆႈၽႂ်။ လွင်ႈၸဝ်ႈၾႃႉလူင်ၸဝ်ႈၵျႃႇသႅင်ၼႆႉ ၸဝ်ႈၼၼ်ႇတႃႇသိမ်း ဢၼ်ပဵၼ်လုၵ်ႈယိင်းၸဝ်ႈၾႃႉလူင်ၸဝ်ႈသူၺ်ႇတႅၵ်ႈ တႅမ်ႈဝႆႉဝႃႈ ၸဝ်ႈၵျႃႇသႅင် ၺႃးသိုၵ်းမၢၼ်ႈတီႉၺွပ်းတီႈ ၵဵတ်ႉယၢမ်းၵယဵၼ်မႃႉယေႇထွတ်ႈ တီႈဝဵင်းတူၼ်ႈတီးၼႆသေ ၸဝ်ႈၶုၼ်ထုၼ်းဢူး ဢၼ်ပဵၼ်လၢၼ်ၸၢႆးၸဝ်ႈၾႃႉၸဝ်ႈၵျႃႇသႅင်တႄႉ ယၢမ်ႈလၢတ်ႈတီႈသိုဝ်ႇၶၢဝ်ႇ ဢေႇယႃႇဝတီႇ ၽွင်းပီ 2015 ပူၼ်ႉတႄႉဝႃႈ ၸဝ်ႈၼႃႉမၼ်းၸဝ်ႈ ၺႃးသိုၵ်းမၢၼ်ႈဢဝ်ၵႂႃႇတိူင်းသိုၵ်းဝၼ်းဢွၵ်ႇပုၼ်ႉသေ ၵႂႃႇၼွၼ်းၽေးတီႈလႂ်တႄႉ ဢမ်ႇႁူႉဝႃႈၼႆ။ ၽွင်းၸဝ်ႈၵျႃႇသႅင် ၺႃးတီႉၺွပ်းၼၼ်ႉ ၽူႈၵွၼ်းတိူင်း တိူင်းသိုၵ်းဝၼ်းဢွၵ်ႇၶွင်သိုၵ်းမၢၼ်ႈ ပဵၼ်သီႇတူႇ ၸဝ်ႈသိုၵ်းလူင်မွင်ႇသူၺ်ႇ။ မၼ်းၸၢႆးၼႆႉ ၽွင်းပီ 1972 ၺႃးသိုၵ်းမၢၼ်ႈဢဝ်လိူင်ႈပၼ်တူတ်ႈတၢမ်ႇ ပူတ်းဢွၵ်ႇၵၢၼ်သေ ထိုင်မႃးပီ 1988 ၶိုၼ်းၶဝ်ႈမႃးၼႂ်းပႃႇတီႇၼူၵ်ႉယုင်း NLD ၶႄႉၶဵင်ႇပၢင်လိူၵ်ႈတင်ႈ ထုၵ်ႇလိူၵ်ႈပဵၼ်တႅၼ်းၽွင်းၶႄႉလိူၵ်ႈတင်ႈမၢႆ 1 ၸႄႈဝဵင်းလၢႆႇ တိူင်းတႃႈၵုင်ႈ။ ဝၢႆးၸဝ်ႈၵျႃႇသႅင် ၺႃးတီႉယဝ်ႉ ဢမ်ႇပေႃးႁိုင် သိုၵ်းမၢၼ်ႈတီႉပႃးၸဝ်ႈၵျႃႇၸုင်ႇ ဢၼ်ပဵၼ်ပီႈဢၢႆႈမၼ်းၸဝ်ႈ ဢၼ်တိုၵ်ႉႁၢပ်ႇၵၢၼ်ဝႆႉတီႈၽွင်းတႅၼ်းၾၢႆႇတၢင်းၼႂ်းမိူင်းတႆး။ ယွၼ်ႉပိူဝ်ႈၸဝ်ႈၵျႃႇၸုင်ႇၼႆႉ ပဵၼ်ၽူႈတူင်ႉၼိုင်ၾၢႆႇၾႅတ်ႇတရႄႇၼႆသေ သိုၵ်းမၢၼ်ႈၵုမ်းၶင်ဝႆႉၼႂ်းၶွၵ်ႈပဵၼ် 8 ပီယဝ်ႉ ၸင်ႇပွႆႇမႃးၶိုၼ်း။ ၽိူဝ်ႇမၼ်းၸဝ်ႈလႆႈလွတ်ႈဢွၵ်ႇၶွၵ်ႈမႃးၶိုၼ်းယဝ်ႉ မၼ်းၸဝ်ႈၶိုၼ်းၵႂႃႇၸွပ်ႇတူၺ်းၶၢဝ်ႇ ၵေႃႉပဵၼ်ၼွင်ႉၸၢႆးမၼ်းၸဝ်ႈ ၸဝ်ႈၾႃႉလူင်ၸဝ်ႈၵျႃႇသႅင်။ ၵႂႃႇယွၼ်းႁူပ်ႉၸွမ်သိုၵ်းၼေႇဝိၼ်းၵေႃႈ ဢမ်ႇမီးသုၼ်ႇလႆႈႁူပ်ႉ။ ၽိူဝ်ႇထိုင်မႃးပီ 1984 မၼ်းၸဝ်ႈၸင်ႇႁူႉၸႅင်ႈလႅင်းဝႃႈ ၸဝ်ႈၵျႃႇသႅင် ၼွၼ်းၽေးၵႂႃႇတီႈတပ်ႉပႃႇထူး ယွၼ်ႉသိုၵ်းမၢၼ်ႈပေႃႉထုပ်ႉထဵတ်ႇထၢမ်။ မၼ်းၸဝ်ႈဢၢၼ်းၵႂႃႇဢဝ်လိူင်ႈၸွႆးတြႃးသိုၵ်းမၢၼ်ႈၼေႇဝိၼ်းယူႇသေတႃႉၵေႃႈ ဢမ်ႇတၼ်းလႆႈဢဝ်လိူင်ႈ ဢူးၼေႇဝိၼ်းတၢႆၵႂႃႇပႅတ်ႈဝႃႈၼႆ။ တူဝ်ၸဝ်ႈၵျႃႇၸုင်ႇတႄႉ လႆႈယူႇထိုင်ဢႃႇယုၸဝ်ႈ 93 ပီသေ ၸင်ႇၼွၼ်းၽေးၵႂႃႇၽွင်းပီ 2011။ ၵွၼ်ႇမၼ်းၸဝ်ႈတေၼွၼ်းၽေးၼၼ်ႉၵေႃႈ သိုၵ်းမၢၼ်ႈတီႉၺွပ်းၸဝ်ႈၶုၼ်ထုၼ်းဢူးလႄႈ ၸဝ်ႈဢူးၸႃႇ ဢၼ်ပဵၼ်လုၵ်ႈၸၢႆးမၼ်းၸဝ်ႈ သွင်ၸဝ်ႈသွင်ပႃး။ ပၼ်တူတ်ႈတၢမ်ႇၶွၵ်ႈ ၸဝ်ႈၶုၼ်ထုၼ်းဢူး 90 ပီပၢႆ ၼႄဝႃႈ ၶဝ်ၸဝ်ႈၶဝ်ႈပႃးၶွတ်ႇၽွတ်ႈ ၸုမ်းၽိတ်းပၵ်းပိူင်မၢႆမီႈၸိုင်ႈမိူင်း ႁၵ်းလင်ၸိုင်ႈမိူင်း ၸဵမ်ၸိူဝ်းၼႆႉ။ ႁေႃႁၢမ်းၸဝ်ႈၾႃႉ။ တင်ႈတႄႇ 1962 မႃး တေႃႇထိုင်ယၢမ်းလဵဝ် ႁေႃလူင်ၸဝ်ႈၾႃႉသီႇပေႃႉ ဢၼ်မီးဢႃႇၼႃႇႁိူင်းၼႄမိူင်းၵႂၢင်ႈမႃးၼၼ်ႉ ႁၢမ်းၸဝ်ႈၼင်ႈႁေႃမႃး 64 ပီ။ ၵူၼ်းၸိူဝ်းသူၼ်ၸႂ်လွင်ႈၸဝ်ႈၾႃႉလူင်ဢၼ်ႁၢႆၵႂႃႇ လူၺ်ႈဢမ်ႇႁၼ်တူဝ်ၼၼ်ႉ ဢွၼ်ၵၼ်ႁဵတ်းဢွၵ်ႇမႃး ငဝ်းတူင်ႉလွင်ႈၸဝ်ႈၾႃႉၸဝ်ႈၵျႃႇသႅင် ၶိုတ်းတၼ်းၸၼ်ႉၼုမ်ႇၾႃႉ။ ၵူၺ်းၵႃႈ သိုၵ်းမၢၼ်ႈဢမ်ႇပၼ်သုၼ်ႇသၢႆၼႄငဝ်းတူင်ႉၼၼ်ႉ တီႈဝဵင်းတႃႈၵုင်ႈ။ လွင်ႈၼႆႉ ယိင်ႈၶႅၼ်းႁဵတ်းႁႂ်ႈ ၵူၼ်းၼွၵ်ႈမိူင်းၼႂ်းမိူင်း ဢွၼ်ၵၼ်သူၼ်ၸႂ်ၼိူဝ်ႁေႃလူင်သီႇပေႃႉမႃးထႅင်ႈ။ မႁႃႇတေႇဝီႇ ၸဝ်ႈသုသၼ်ႇတီႇ ဢမ်ႇၼၼ် ၸဝ်ႈမႄႈဢိၼ်းငႄးၵေႃႈ ဝၢႆးလင်ၸဝ်ႈၵျႃႇသႅင်ႁၢႆၵႂႃႇယဝ်ႉၼၼ်ႉ ၺႃးၼေႇဝိၼ်း တီႉၺွပ်းၵုမ်းၶင် ၵိုၵ်းႁိူၼ်း မွၵ်ႈ 2 ပီ။ 1964 ၸင်ႇလွတ်ႈဢွၵ်ႇမႃးၶိုၼ်းသေ ၸူဝ်းဢဝ်လုၵ်ႈယိင်းသွင်ၸဝ်ႈ ပၢႆႈဢွၵ်ႇမိူင်းမၢၼ်ႈ ပွၵ်ႈမိူဝ်းၶိုၼ်းမိူင်းဢေႃးသထရေးလီးယႃး။ ဝၢႆးၼၼ်ႉ မိူဝ်းယူႇၶိုၼ်းမိူင်းဢမေႇရိၵၢၼ်ႇသေ ဢမ်ႇၸၢင်ႈပွၵ်ႈမႃးၶိုၼ်းမိူင်းသီႇပေႃႉ တေႃႇပေႃးၸဝ်ႈလႆႈၼွၼ်းၽေးၵႂႃႇ မိူဝ်ႈဝၼ်းထီႉ 19 လိူၼ်ထူၼ်ႈ 2 ပီ 2023။ ၸဝ်ႈမႄႈဢိၼ်းငၢႆးၼႆႉ ဢီးလူႁၼ်ၸႂ်ၵူၼ်းၼုမ်ႇမိူင်းတႆး ၸိူဝ်းမီးၼမ်ႉၵတ်ႉ ၸိူဝ်းပိုၼ်ႉပွႆႇပူၼ်ႉလီသုၼ်ႇတူဝ်ၸဝ်ႈၵဝ်ႇသေ ႁၢပ်ႇႁၢမ်ၵူၼ်းတင်းၼမ်ၼႆသေ ၸင်ႇမီးငိုၼ်းၸွႆႈထႅမ်မႃးၵူႈပီ။ ၵေႃႇမတီႇၾၢႆႇပၼ်သူး လႆႈလိူၵ်ႈႁႃၵူၼ်းၼုမ်ႇၽူႈမီးၼမ်ႉၵတ်ႉ ၼင်ႇဝႃႈမႃးၼၼ်ႉသေ ယိုၼ်ႈမွပ်ႈသူးရၢင်းဝၼ်း ပီၵေႃႉၵေႃႉ တေႃႇထိုင်ယၢမ်းလဵဝ်ၼႆႉ မီးၵေႃႉထူၼ်ႈ 17 ယဝ်ႉ။ ဝၢႆးလင် 1962 မႃး ႁေႃလူင်ၸဝ်ႈၾႃႉ လၢႆလၢႆတီႈ ၼႂ်းမိူင်းတႆး ၵမ်ႈၽွင်ႈၵေႃႈ ၺႃးသိုၵ်းမၢၼ်ႈၼေႇဝိၼ်း ယိုတ်းဢဝ်ႁဵတ်းပဵၼ်လုမ်းလူင်ပွင်ၸိုင်ႈ။ ႁေႃလူင်ယွင်ႁူၺ်ႈသမ်ႉ ထုၵ်ႇယိုတ်းဢဝ်ႁဵတ်းပဵၼ်ႁွင်ႈၼႄပိုၼ်း။ မၢင်တီႈၵေႃႈ လုၵ်ႈလၢင်းၸိူဝ်ႉသၢႆၸဝ်ႈၾႃႉ ယုၵ်ႉလူႇပၼ်ပဵၼ်တီႈလိၼ်သႃႇသၼႃႇ ႁူင်းယႃ ႁူင်းႁဵၼ်း ၸိူဝ်းၼႆႉ။ ၵမ်ႈၽွင်ႈၵေႃႈ တႅပ်းသေၶၢႆပႅတ်ႈ ပဵၼ်ပိတ်ႉပဵၼ်ပွတ်း။ မိူၼ်ၼင်ႇ ႁေႃလူင်ၵဵင်းတုင်သမ်ႉ ၺႃးသိုၵ်းမၢၼ်ႈၵူၼ်ႇပႅတ်ႈသေ မႃးသၢင်ႈႁူင်းႁႅမ်းသႂ်ႇယဝ်ႉ ၶၢတ်ႈပၼ်ၶွမ်ႇပၼီႇၼွၵ်ႈမိူင်းဝႆႉ 70 ပီမိူင်း။ မိူၼ်ၼင်ႇ ႁေႃလူင်ပၢင်လွင်းသမ်ႉ ဢမ်ႇမီးၵူၼ်းလုမ်းလႃးပူၵ်းပွင်သေ ၵူၼ်ႇပင်းလူႉလႅဝ်ပႅတ်ႈ။ ႁေႃလူင်ၸဝ်ႈၾႃႉသီႇပေႃႉၼၼ်ႉၵေႃႈ တႄႇဢဝ် 1972 မႃး ဢၼ်ပဵၼ်ၸဝ်ႈဢူးၸႃႇလႄႈ မေးၼၢင်းၸဝ်ႈၸၢမ်ၽူင်းၶဝ် လႆႈလုမ်းလႃးပႂ်ႉတူၺ်းပၼ်မႃး။ ထိုင်မႃးပီ 2020 ၸဝ်ႈမႄႈဢိၼ်းငႄး မႁႃႇတေႇဝီႇ ၸဝ်ႈသုသၼ်ႇတီႇ ၸင်ႇသင်ႇမႃးတီႈၸဝ်ႈၶုၼ်ထုၼ်းဢူး ယုၵ်ႉလူႇပၼ်ၸုမ်းသင်ႇၶႃႇၸိုင်ႈတႆးဝႆႉ။ လႆႈငိၼ်းဝႃႈတႄႉ သင်ႇၶႃႇၸိုင်ႈတႆး တေဢဝ်ႁဵတ်းၸၼ်ႉၸွမ်သင်ႇၶႃႇ ဝႃႈၼႆ။ တႃလမ်ႁၼ်ငိုၼ်းၽိူၵ်ႇ တႃလိူၵ်ႇႁၼ်ငိုၼ်းၸႃး။ ပေႃးမီးၵူၼ်းသိုပ်ႇႁူင်းလၢတ်ႈတေႃႇမႃး ပႃးလွင်ႈငိုၼ်းတွင်း တေၵူႈယိမ်လူင်းတိုၼ်းလၢင်းၼႆၸိုင် ၼၢင်းၶဝ်ၸၢႆးၶဝ် ယႃႇပေယုမ်ႇလႃးလႃး။ ဢၼ်ၼႆႉပိူၼ်ႈႁွင်ႉဝႃႈ ၸႃးၽႅၼ်ႉ။ ၾၢင်ႉၼႂ်းဝၼ်းမိူဝ်ႈၼႆႉ ဢမ်ႇမီးၽႂ်တေၸႂ်လီသေ ပၼ်ၼမ်ႉမႅၼ်ႈၼမ်ႉတူၼ်းႁဝ်းငၢႆႈၼမ်။ ပေႃးၾႃႉမႅပ်ႈၾူၼ်တူၵ်း ယႃႇပိုတ်ႇၾူၼ်းတူၺ်းမိုဝ်းထိုဝ်၊ ယႃႇလဵၼ်ႈဢိၼ်ႇထႃႇၼႅတ်ႉ၊ ယႃႇထၢႆႇႁၢင်ႈ၊ ယႃႇသိုပ်ႇၾူၼ်းၸူးၽႂ်၊ ၶိူင်ႈၸႂ်ႉၾႆးၾႃႉႁႂ်ႈပိၵ်ႉ၊ ထွၼ်သၢႆဝႆႉၵူႈတီႈယဝ်ႉ ယူႇႁၢင်ႇၵႆ၊ ႁႂ်ႈလွတ်ႈၽေးၾႆးၾႃႉလူတ်ႇ၊ ႁႂ်ႈၵၢင်ယၢၼ်ၽေးၾႃႉၽႃႇသေၵမ်း။ ၶၢပ်ႈမၢႆပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈ တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈၵူၼ်းယူႇဢေႃႈ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈသေၵမ်း။ မႂ်ႇသုင်ၶႃႈ။